သီႇထၢတ်ႈ။ သူထုၵ်ႇလီပွႆႇႁႂ်ႈႁဝ်းလိုမ်းတူဝ်ၵႂႃႇထႅင်ႈ။ ႁဵတ်းသင်လႃႇ။ သမ်ႉဢမ်ႇသင် သူၵေႃႈတေလႆႈမႆႈၸႂ်တႃႇႁဝ်း။ ႁဝ်းပေႃးယူႇႁိမ်းသူယဝ်ႉ ၶူဝ်းပႃး။ ၸႂ်သူလူး ယူႇတီႈလႂ်လႃႇ။ မၼ်းဝိၼ်ၵႂႃႇၸွမ်းၼူၵ်ႉ ဢမ်ႇၼၼ် ယူႇၸွမ်းလိူၼ်လၢဝ်။ ဝႃႈလႃႈၵေႃႈ ယူႇၼႂ်းသၵ်ႉၵျႃႇဝလႃႇလူင်။ ႁဝ်းၶႂ်ႈႁူႉဝႃႈ ၸႂ်သူၵႆႉႁၢႆၵႂႃႇတီႈလႂ်။ တေလၢတ်ႈႁႄၼႃႈ။ တေႃႇတူဝ်ႁဝ်းၵေႃႈဢမ်ႇႁူႉ။ သူတေသင်လႃႇၼႆႉ။ မတ်ႉတူဝ်ၸပ်းသူဝႆႉၼၼ်ႉၼႃႇ။ ပဵၼ်သင်လႃႇ။ ပေႃးႁဝ်းငဝ်ၼွၼ်း ၵူဝ်သူလၵ်ႉပၢႆႈၵႂႃႇ ၼႆႉၼႃႇ။ ႁဝ်းမတ်ႉသူဝႆႉၸိူင်ႉၼႆ သူပဵၼ်တႃႇႁဝ်းယဝ်ႉ လႄႈတေပဵၼ်ၵႂႃႇတေႃႇၸူဝ်ႈ။ ၸဝ်ႈၸၢႆး။ ၸဝ်ႈၸၢႆး။ သၼ်ႇၼႃႉ။ ၸဝ်ႈၸၢႆး မီးၶၢဝ်ႇႁၢႆႉမႃးလၢတ်ႈပၼ်ၼေႃႈ။ မီးလွင်ႈသင်လႃႇ။ ပၢင်ၶႅၵ်ႇၸဝ်ႈႁဝ်း တေလႆႈသုတ်ႇဢွၵ်ႇၵႂႃႇထႅင်ႈ 2-3 ဝၼ်း။ ယွၼ်ႉသင်လႃႇ။ ၵွပ်ႈၸဝ်ႈပသေႇၼတိ တင်ႈၶူးမႃႉမွၵ်ႇၵုမ်ႇသုမ်ႇသေ ပွႆႇမႃႉဢွၵ်ႇမႃးယဝ်ႉ။ ပေႃးမႃႉမႃးထိုင် မိူင်းႁဝ်းတေပဵၼ်ပၢင်တိုၵ်း။ ၶူဝ်းပႃး တိုၼ်းတေၶႅမ်ႉလႅပ်ႈ။ ဢမ်ႇတၢပ်ႈၺႃးသင်ယဝ်ႉ သီႇထၢတ်ႈ။ သူတေပဵၼ်တႃႇႁဝ်း တေႃႇၸူဝ်ႈသုတ်းပၢၼ်။ ပွႆးပၢင်ၶႅၵ်ႇၼၼ်ႉ ၶႂ်ႈပဵၼ်ဢမ်ႇပဵၼ်ၵေႃႈယဝ်ႉ။ တူၺ်းလႄႈ။